မႂ်ႇသုင် ၼႂ်းဝၼ်းထီႉ 13 1 လိူၼ် ပီ 2026 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေဢဝ်ၶၢဝ်ႇ လၢႆလၢႆႁူဝ်ၶေႃႈၶၢဝ်ႇသေ မႃးတွၼ်ႈတႅၵ်ႇၶႆႈၼႄပီႈၼွင်ႉၶဝ်ၵႂႃႇ။ ဢေႃႈၶႃႈ ဢွၼ်တၢင်းသုတ်းၵေႃႈ ၶႃႈတေၽၢၵ်ႇၽၢင်ႉထိုင် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈလႄႈသင် ပီႈၼွင်ႉၵူႈၸၢဝ်းၶိူဝ်းႁဝ်းၶႃႈလႄႈသင် ၼႆၶႃႈၼေႃႈ။ ၼႂ်းပီၼႆႉ ပဵၼ်ပီဢၼ်တေသုၵ်ႉသၵ်ႉလူင်တႄႉတႄႉဝႃႈဝႃႈ ၼႆၶႃႈ။ ၼႂ်းပီဢၼ်သုၵ်ႉသၵ်ႉလူင်တႄႉတႄႉဝႃႈဝႃႈ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈဝႃႈ ပဵၼ်ပီဢၼ်သုၵ်ႉသၵ်ႉလူင်တႄႉတႄႉဝႃႈဝႃႈၼႆႉ ၼႂ်းမိူင်းၵူၼ်းလူင်ၼႆႉ မၼ်းတေပဵၼ်မိူင်းဢၼ်သုၵ်ႉထႅင်ႈ ပုၼ်ႈတႃႇၼႂ်းပီ 2026။ ၼႂ်းပီ 2026 ၼႆႉ တေပဵၼ်မႃးၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈပႆႇလၢမ်းၶၢတ်ႈလႆႈ။ လွင်ႈပၢင်တိုၵ်းသိုၵ်းသိူဝ်ၼႆႉ မၼ်းပဵၼ်မႃးလၢႆမိူင်း ၼႂ်းမိူင်းဢႃႇၵုၼ်ႇဢေးသျႃးႁဝ်းၶႃႈလႄႈသင် ၼႂ်းမိူင်းတၢင်းဝၼ်းတူၵ်းလႄႈသင် ဢၼ်တီႈၶႃႈလႆႈႁၼ်ၶၢဝ်ႇထႆးၶဝ်ဢွၵ်ႇဝႆႉဝႃႈ သႁရၢတ်ႉဢမေႇရိၵႃႇ ဢၼ်ဝႃႈၼႆႉ ဢၼ်ပဵၼ်ပရထႃးၼႃးထိပေႃးတီး ဢၼ်ပဵၼ်ထရမ်ႉ ဢၼ်ဝႃႈၼႆႉၶႃႈၼေႃႈ၊ ထရမ်ႉ ဢၼ်ဝႃႈၼႆႉ မၼ်းလႆႈၽၢတ်ႇဢွၵ်ႇၵႂႃႇၼႂ်းဢၼ်တီႈ ၸၢတ်ႈၸိုင်ႈလုမ်ႈၾႃႉ ဢၼ်တင်ႈဝႆႉပဵၼ်ၵုမ်ႇ ဢၼ်တင်ႈဝႆႉပဵၼ်ၵုမ်ႇ UN ႁိုဝ် ဢၼ်ပဵၼ်ၼႃႇတူဝ်ႇႁိုဝ် ၸိူဝ်းၼႆႉ မၼ်းလႆႈၽၢတ်ႇဢွၵ်ႇၸိူဝ်းၼႆႉၵႂႃႇႁေ ဢၼ်မၼ်းလႆႈၵႂႃႇတီႉၺွပ်းဢဝ်ၵူၼ်းလူင်မိူင်း ဢီႈသင်ၶႃႈၼၼ်ႉ ယွၼ်းၼွမ်းၶႃႈၼေႃႈ ၶႃႈၵေႃႈဢမ်ႇပေႃးတွင်းလီ ဢၼ်ၼၼ်ႉ မၼ်းၵေႃႈမီးပၼ်ႁႃၵၼ် မိူၼ်ၸိူင်ႉၼင်ႇတၢင်းမိူင်းၶႄႇ မိူင်းရတ်ႉသျႃး ၸိူဝ်းၼႆႉ ဢၼ်ၼႆႉမၼ်းပဵၼ်ပိူၼ်ႈၸိူင်ႉႁိုဝ်ၶႃႈလႃႇၼႆ မၼ်းတိုၵ်ႉၼႄပုင်ႇၸၢမ်ႇႁၢင်ႈၽၢင်မၼ်းၵူၺ်း။ ပုင်ႇၸၢမ်ႇႁၢင်ႈၽၢင်ဢၼ်ၼႆႉ မၼ်းပွင်ႇဝႃႈ သႁရၢတ်ႉဢမေႇရိၵႃႇၼႆႉ တေပဵၼ်ၵေႃႉတီႈငဝ်ႈႁဵတ်းပၢင်တိုၵ်း သိုၵ်းသိူဝ် ဢမ်ႇၼၼ် ပဵၼ်သိုၵ်းၵမ်ႇၽႃႇပွၵ်ႈသၢမ်ၼႆၶႃႈ။ ဢၼ်ၼႆႉ ႁဝ်းၶႃႈၶိုၼ်းမႃးထတ်းတူၺ်းၸိူင်ႉၼႆ ပေႃးပဵၼ်ၶၢဝ်ႇၼွၵ်ႈမိူင်းၵေႃႈ မၼ်းတေပဵၼ်မႃးၸိူင်ႉၼႆၶႃႈ။ ယဝ်ႉၵေႃႈ ပေႃးမႃးထႅင်ႈၸိူင်ႉၼၼ် ႁဝ်းၶႃႈၶိုၼ်းမႃးထတ်းတူၺ်း ဢၼ်ပဵၼ်မိူင်းတၢင်းဝၼ်းတူၵ်းလႄႈသင် မိူင်းၼႂ်းၵုၼ်ဢေးသျႃးႁဝ်းၶႃႈၼႆႉလႄႈသင်ၼႆႉ မိူၼ်ၸိူင်ႉၼႂ်းၵုၼ်ဢေးသျႃးႁဝ်းၶႃႈၼႆႉ မၼ်းမီး မိူၼ်ၸိူင်ႉၼင်ႇထႆႇဝၢၼ်ႇဝႃႈ တင်းၶႄႇၵေႃႈမီးပၼ်ႁႃၵၼ်။ မိူၼ်ၸိူင်ႉၵျႃႇပၢၼ်ႇလႄႈၶႄႇၵေႃႈမီးပၼ်ႁႃၵၼ် မီးလွင်ႈတၢင်း ၶႂ်ႈဢမ်ႇပေႃးႁူႉလွင်ႈႁူႉတႃၵၼ် ဢုပ်ႇၵၼ်ဢမ်ႇလႆႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ မၼ်းတေလၢမ်းမႃးတႄႉတႄႉၶႃႈ။ ပေႃးလၢမ်းမႃးတႄႉတႄႉၵၼ်မႃး မိူၼ်ၸိူင်ႉၶႄႇၼႆႉၵေႃႈ မၼ်းၶႂ်ႈဢူမ်ဢိုၼ်ၼႂ်းၵုၼ်ဢေးသျႃးၶႃႈၼႆႉတင်းမူတ်း။ မိူၼ်ၸိူင်ႉၼင်ႇၼႂ်းတၢင်းဝၼ်းတူၵ်း ၸိူဝ်းၼႆႉၵေႃႈ မၼ်းၶႂ်ႈဢူမ်ဢိုၼ်ၵႂႃႇပႃး မၼ်းၶႂ်ႈပဵၼ်ယႂ်ႇၼၼ်ႉၶႃႈၼႃႇ။ ဢၼ်တေႁဵတ်းႁႂ်ႈမၼ်းပဵၼ်ပၢင်တိုၵ်းၵမ်ႇၽႃႇပွၵ်ႈသၢမ်ၼႆႉ တေမီးယူႇသၢမ်မိူင်း ဢၼ်တေၸုတ်ႇႁႂ်ႈမၼ်းပဵၼ်ၾႆးလႄႈလုၵ်ႉႁႅင်းမၼ်းၼၼ်ႉ တေပဵၼ်မိူင်းသႁရၢတ်ႉဢမေႇရိၵႃႇ၊ ရတ်ႉသျႃး လႄႈမိူင်းၶႄႇၶႃႈ ၼႂ်းသၢမ်မိူင်းၼႆႉ။ ၵူၺ်းၵႃႈ ၼႂ်းသၢမ်မိူင်းၼႆႉ ၵမ်းၼႆႉ ပေႃးဝႃႈ မီးပၢင်တိုၵ်းမႃးတႄႉတႄႉၼႆႉ ဢၼ်တေပဵၼ်ၸႂ်ၶႄႇၼၼ်ႉတႄႉ ရတ်ႉသျႃးၼႆႉ လႆႈႁၼ်ဝႃႈ တဵမ်ႁူဝ်ပၢၵ်ႇၶႃႈ တေႁူမ်ႈမိုဝ်းၵၼ်။ ၵူၺ်းၵႃႈ မိူင်းတၢင်းဝၼ်းတူၵ်းၼၼ်ႉ တေႁူမ်ႈမိုဝ်းသႁရၢတ်ႉႁႃႉ ဢမေႇရိၵၢၼ်ႇႁႃႉၼႆ ႁူမ်ႈမိုဝ်းဢမ်ႇႁူမ်ႈၼၼ်ႉ ၶႃႈႁဝ်းၸၢႆးဝၼ်း တွပ်ႇဢမ်ႇလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်း ထတ်းသၢင်လႄႈ ထွမ်ႇၶၢဝ်ႇၽၢႆႇထႆးၶဝ် ဢွၵ်ႇဝႆႉၼၼ်ႉၵူၺ်း။ ၼႂ်းဝၼ်းမိူဝ်ႈၼႆႉ တေပဵၼ်တႄႉႁိုဝ် ဢမ်ႇပဵၼ်တႄႉၼႆ ႁဝ်းၶႃႈပီႈၼွင်ႉၵူၼ်းမိူင်းတႆး လီလႆႈၽွမ်ႉတူဝ်တၼ်း။ ဢၼ်တီႈတေလႆႈၽွမ်ႉတူဝ်တၼ်းၼႆႉ ၸိူင်ႉႁိုဝ်ၶႃႈလႃႇ ပေႃးပၢင်တိုၵ်းပွၵ်ႈသၢမ်မႃးၼႆႉ လွင်ႈဢၼ်တေဢဝ်ၸပ်းတူဝ်ငၢႆႈၼၼ်ႉ တေလႆႈဢဝ်ၶမ်းၵူၺ်းၶႃႈ ဢၼ်ငၢႆႈသေပိူၼ်ႈၶႃႈၼႃႇ။ ၶမ်းၼႆႉဢမ်ႇမေႃၼဝ်ႈ ၶမ်းၼႆႉဢမ်ႇမေႃပႅတ်ႈလၢႆ။ သင်ဝႃႈမီးငိုၼ်းဢိတ်း မီးငိုၼ်းဢွတ်း တႃႇတေသိုဝ်ႉၶမ်းလႆႈၼႆ ႁႂ်ႈသိုဝ်ႉၶမ်းဝႆႉၶႃႈ။ ႁႂ်ႈသိုဝ်ႉၶမ်းဝႆႉၶႃႈၼႃႇ။ သိုဝ်ႉၶမ်းဝႆႉ ဢဝ်ပဵၼ်ဢုၵ်ႉၸႃႇတိတ်းတူဝ်ႁဝ်းၶႃႈ။ မိူၼ်ၸိူင်ႉၼင်ႇလူတ်ႉၵႃးဝႃႈ လွင်ႈဢုၵ်ႉၸႃႇပႅတ်ႈၸေး ၵူႈလွင်ႈလွင်ႈၼၼ်ႉ ဝႆႉၵွၼ်ႇ။ ၵူၺ်းၵႃႈ ပေႃးႁဝ်းၶႃႈမီးငိုၼ်းလိူဝ်ဢိတ်းဢွတ်းႁိုဝ် သင်သိင်ႇၸၢၵ်ႈၵႂႃႇ သိုဝ်ႉၶမ်းဝႆႉၶႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ဢၼ်ပိူၼ်ႈဝႃႈ ႁဵတ်းၶဝ်ႈၶူဝ်းဝႆႉၼမ်ၼမ်ၶႃႈၼႃႇ။ ဢၼ်ဝႃႈ ပေႃးဝႃႈၶဝ်ႈၶူဝ်းၼႆႉ မၼ်းမီးၽွၼ်းလီၸိူင်ႉႁိုဝ်ၼႆၶႃႈ။ ပေႃးဝႃႈပဵၼ်ပၢင်တိုၵ်းမႃး ႁဝ်းဢမ်ႇၸၢင်ႈဢွၵ်ႇမႃးႁုင်ၶဝ်ႈ ႁဝ်းဢမ်ႇၸၢင်ႈမႃးတူမ်ႈၶဝ်ႈၸႃႉၵႂႃႇၸိူဝ်းၼႆႉ မၼ်းတေၵိၼ်တႅၼ်း ႁဝ်းၵိၼ်ၵႂႃႇယဝ်ႉၼႆ ႁဝ်းၵိၼ်ၼမ်ႉၸွမ်းၼၼ်ႉ မၼ်းတေႁဵတ်းႁႂ်ႈႁဝ်းၶႃႈဢိမ်ႇတွင်ႉလႆႈၼႆ။ ဢၼ်ၼႆႉယႃႇလိုမ်းၶႃႈၼႃႇ။ ဢၼ်ၼႆႉၵေႃႈပဵၼ်ၶၢဝ်ႇ ဢၼ်တီႈၶႃႈႁဝ်း ၵဵပ်းဢဝ်ၶၢဝ်ႇၽၢႆႇထႆးၶဝ် မႃးပိၼ်ႇပဵၼ်သဵင်တႆးႁဝ်းၶႃႈ လႄႈဢဝ်မႃးတေႃႇတႆႇၶႆႈၼႄပီႈၼွင်ႉၶဝ်ဝႃႈ သင်ဝႃႈမၼ်းဢမ်ႇပေႃးၸႅင်ႈလႅင်းလီၼႆ ယွၼ်းၼွမ်းယွၼ်းၵၼ်ႇတေႃးယႂ်ႇယႂ်ႇၼမ်ၼမ်ၵၼ်ၼေႃႈ။ ၵမ်းၼႆႉ ၶၢဝ်ႇတေမႃးၼႂ်းမိူင်းႁဝ်းၶႃႈထႅင်ႈ ၵမ်းၼႆႉ မိူၼ်ၸိူင်ႉၼင်ႇ ပီႈၼွင်ႉတႆးႁဝ်းၶႃႈ ဢၼ်ၵႂႃႇႁဵတ်းၵၢၼ်ၼႂ်းမိူင်းၵမ်ႇပူးၶျႃး ပဵၼ်ႁူင်းၵၢၼ်ၶွမ်ႇပၼီႇ ဢၼ်ဢီႈသင်ၵေႃႈယဝ်ႉ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ သင်ဝႃႈပဵၼ်မႃးတႄႉတႄႉၼႆ မိူင်းၵမ်ႇပူးၶျႃးၼၼ်ႉ တေၺွပ်းႁိုဝ် ဢမ်ႇၺွပ်းၼႆၼၼ်ႉတႄႉ ၶႃႈၵေႃႈဢမ်ႇလမ်းၶၢတ်ႈလႆႈ။ ၵူၺ်းၵႃႈဝႃႈ လီလႆႈၾၢင်ႉသတိၵၼ်တႄႉတႄႉၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ၵႂႃႇႁဵတ်းတီႈ ဢၼ်ၽၢႆႇထႆးၶဝ် လႆႈတီႉၺွပ်းၸွမ်းလႅၼ်လိၼ် မိူင်းထႆးလႄႈၵမ်ႇပူးၶျႃး ဢၼ်တေၶဝ်ႈၵႂႃႇႁဵတ်းၵၢၼ်ၼႂ်းၵမ်ႇပူးၶျႃးၼၼ်ႉ ဢမ်ႇဝႃႈၵူၼ်းမိူင်းလႂ်ၶႃႈ ပိူၼ်ႈၺွပ်းတႄႉတႄႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ၶႂ်ႈၽၢၵ်ႇထိုင်ပီႈၼွင်ႉတႆးၶဝ် ဢၼ်ပဵၼ်ၼၢင်းယိင်းတႆးၶဝ် ဢၼ်လႆႈၵႂႃႇႁဵတ်းၵၢၼ်ဝႆႉၼႂ်းမိူင်းၵမ်ႇပူးၶျႃးၼႆႉၶႃႈၼေႃႈ၊ မိူင်းၶမဵၼ်ၼၼ်ႉၶႃႈၼႃႇ။ ဢၼ်ၼႆႉၶႃႈ။ ယဝ်ႉၵေႃႈ တေႃႇမႃးထႅင်ႈၵမ်းၼႆႉ ၶႃႈႁဝ်းတေမႃးလၢတ်ႈၼႄလွင်ႈၼႂ်းမိူင်းတႆးႁဝ်းၶႃႈဢိတ်းၼိုင်ႈ ၼႂ်းဝၼ်းမိူဝ်ႈၼႆႉ တေၵဵဝ်ႇၸွမ်းလွင်ႈၶူဝ်းၶဵဝ် SSPP ႁဝ်းၶႃႈ ၵမ်းသိုဝ်ႈၼႆၶႃႈၼေႃႈ။ ယႃႇပေဝႃႈ ၶႃႈႁဝ်းၸၢႆးဝၼ်း သႂ်ႇႁၢႆႉပၢႆသီၶႃႈ လွင်ႈၼႆႉ။ ဢၼ်သူၸဝ်ႈတေဢွၵ်ႇမႃးပိုၼ်ၽၢဝ်ႇလၢတ်ႈၵႂႃႇဝႃႈ ႁဝ်းဢမ်ႇၵဵဝ်ႇၶွင်ႈသင် တင်းၸုမ်းၵျႃႉၽႅၼ်ႉလႄႈ တင်းႁူင်းတူမ်ႈယႃႈၼၼ်ႉၼႆ ၼႂ်းဝၼ်းမိူဝ်ႈၼႆႉ ၵႃႈသူၸဝ်ႈၶႂ်ႈဢွၵ်ႇမႃး ၵႄႈၶႆ ပိၼ်ႇပၢႆႇလႅၵ်ႈလၢႆႈ ၼႂ်းမုၵ်ႉၸုမ်းသူၸိူင်ႉႁိုဝ်ၵေႃႈ ဝၼ်းၼႂ်းၵမ်ႇၽႃႇၼႆႉ တိုၼ်းပၵ်းတႃပႂ်ႉတူၺ်း ဢၼ်တီႈၶူဝ်းသိုၵ်းသူ ပိူၼ်ႈၺွပ်းလႆႈႁေ ဢဝ်မႃးပျႃးပုင်ႇတၢင်ႇႁၢင်ႈလူင်းၼိူဝ် ဢွၼ်ႊလၢႆႊ တင်းၼမ်တင်းလၢႆ မိူၼ်ၸိူင်ႉၼင်ႇ ၶၢဝ်ႇၽၢႆႇမၢၼ်ႈၶဝ် ဢဝ်တၢင်ႇလူင်းၼၼ်ႉၼႆ ၵႃႈသူၶႂ်ႈမႃးၵႄႈၶႃႈ ၼႂ်းဝၼ်းမိူဝ်ႈၼႆႉ ၵႄႈၸိူင်ႉႁိုဝ်ၵေႃႈ ၵႄႈဢမ်ႇတူၵ်းလႆႈဢေႃႈၶႃႈ ၼႃႈ။ ၵႃႈသူဢွၵ်ႇမႃးၵႄႈၵေႃႈ ပိူၼ်ႈတေဝႃႈ သူပဵၼ်ၵူၼ်းဢၢႆႈပႅတ်ႉ ၸုမ်းၶႄႇမေႃလႅၼ်ၵူၺ်း ၼႃႈ၊ ၸုမ်းၶႄႇမေႃလႅၼ်ၵူၺ်းၶႃႈ။ ၵွပ်ႈပိူဝ်ႈၼၼ်ၼႆ ၸုမ်းၶႄႇမေႃလႅၼ်ၼႆႉ ၶဝ်ယူႇၼႂ်းမုၵ်ႉၸုမ်းသူ သူသမ်ႉပဵၼ်ၵူၼ်းဢဝ်ႁူမ်ႇလူမ်ႈ တင်းဝႃႉ UWSA ဢဝ်ႁူမ်ႇလူမ်ႈပၼ်ၼႆ။ ၵမ်းၼႆႉ မၢၼ်ႈတႃႇတေႁၵ်းၼႃႈ SSPP ၼင်ႇႁိုဝ်တေဢဝ်ႁူဝ် SSPP ၼၼ်ႉ ၸမ်လိၼ်ၼႆႉ ဢဝ်ၵူၼ်ႈပူၵ်းၶိုၼ်ႈၽႃႉၼၼ်ႉၼႆ ပိူၼ်ႈၶတ်းၸႂ်ႁဵတ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ဢမ်ႇၸႂ်ႈဝႃႈ ၶႃႈၸၢႆးဝၼ်း သႂ်ႇႁၢႆႉပၢႆသီလႄႈ ဢွၵ်ႇမႃးၵၢဝ်ႇၼႄသူၸဝ်ႈတႄႉတႄႉ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈမၼ်းလုၼ်ႈမႃး တႄႇမိူဝ်ႈပုင်ႇၽၢင်ႁၢင်ႈ ဢၼ်သူဢဝ်သိူဝ်ႈၶူဝ်းသိုၵ်းသူ ပၼ်မွပ်ႈဢၢပ်ႈပၼ်ပိူၼ်ႈသႂ်ႇ မိူဝ်ႈပၢင်တိုၵ်းၼိူဝ် မိူဝ်ႈပၢင်တိုၵ်းႁူးသူၼ်ႁိုဝ် ဢမ်ႇၼၼ် ပၢင်တိုၵ်းမိူင်းတႆးပွတ်းႁွင်ႇၶႃႈ မိူဝ်ႈပီ 2015 တေႃႇထိုင်ပၢႆပီ 2023 ၼၼ်ႉ။ ၵွပ်ႈပိူဝ်ႈတင်ႈတႄႇၼၼ်ႉမႃးႁေၵေႃႈ ၼႂ်းသိူဝ်ႈၶူဝ်းသိုၵ်းသူၼၼ်ႉ မၼ်းပဵၼ်သိူဝ်ႈၶူဝ်းသိုၵ်း ဢၼ်ဢမ်ႇမီးၵႃႈၶၼ် ဢၼ်ပိူၼ်ႈဢမ်ႇဝႆႉဢယေးသင်လႄႈ တႃႇတေႁၵ်းၼႃႈ တႃႇတေဢဝ်ႁူဝ်သူ ပၵ်းလူင်းလိၼ်ႁေ ဢဝ်ၵူၼ်ႈသူၶိတ်းၶိုၼ်ႈၽႃႉ ပိူၼ်ႈပႂ်ႉဢဝ်မႆႉၸီးလဵၼ်ႈယူႇတိၵ်းတိၵ်းၼၼ်ႉၼႆ သူလိုမ်းဝူၼ်ႉတီႈလႂ်ၶႃႈ SSPP ၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်သူတႄႇၸႃႉပၼ်ပိူၼ်ႈသႂ်ႇသိူဝ်ႈၶူဝ်းသိုၵ်းသူ ဢၼ်လႆႈၶဝ်ႈၵႂႃႇပဵၼ်ပၢင်တိုၵ်းတင်း RCSS ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉႁေ ဢဝ်သိူဝ်ႈၶူဝ်းသူၼၼ်ႉ မွပ်ႈဢၢပ်ႈပၼ်သိုၵ်းဝႃႉ မွပ်ႈဢၢပ်ႈပၼ်သိုၵ်းလွႆ မွပ်ႈဢၢပ်ႈပၼ်သိုၵ်းၶၢင် မွပ်ႈဢၢပ်ႈပၼ်သိုၵ်းၵူဝ်းၵၢင်ႉ ႁႂ်ႈသႂ်ႇသိူဝ်ႈၶူဝ်းသိုၵ်းၸိူဝ်းၼႆႉသေ လမ်းတိုၵ်း RCSS။ ၵွပ်ႈပိူဝ်ႈၼၼ်လႄႈ ဝၢႆးသေပၢင်တိုၵ်း RCSS လႄႈတင်း SSPP လႄႈ ၸုမ်း TNLA ၶဝ် မိူင်းတႆးပွတ်းႁွင်ႇယဝ်ႉၵႂႃႇၼၼ်ႉ ၵမ်းၼႆႉ ဝႃႉႁၼ်ထိုင်ဝႃႈ ႁဝ်းလူဝ်ႇလႆႈတင်ႈပဵၼ်ၸုမ်းဢူၺ်းလီပွတ်းႁွင်ႇ ၸဵတ်းၸုမ်းဢိူဝ်ႈၼႆ။ ႁဝ်းလူဝ်ႇလႆႈတင်ႈပဵၼ်ၸုမ်းဢူၺ်းလီပွတ်းႁွင်ႇ ၸဵတ်းၸုမ်းဢိူဝ်ႈၼႆ။ ၵမ်းၼႆႉ ဢၼ်ပဵၼ်ၸုမ်းဢူၺ်းလီပွတ်းႁွင်ႇ ၸဵတ်းၸုမ်းၼၼ်ႉ ၽႂ်ပဵၼ်ၵေႃႉယိပ်းငဝ်ႈမၼ်း ပဵၼ်ဝႃႉ UWSA။ ဝႃႉ UWSA ၼႆႉ မိူဝ်ႈတႄႇၸႃႉပၢင်တိုၵ်းပွတ်းႁွင်ႇ တေႃႇမႃးထိုင်လွႆႁူၼ်းၼႆႉၶႃႈၼႃႈ သိုၵ်းဝႃႉ UWSA သႂ်ႇသိူဝ်ႈၶူဝ်းသိုၵ်း SSPP သေ ၶိုၼ်ႈတိုၵ်းလွႆႁူၼ်းၼႆႉ ပႃးသိုၵ်းၶႄႇထႅင်ႈၼႆၵွၼ်ႇ။ ဢၼ်ၼႆႉ SSPP ၸၼ်ဢဝ်ၽူႈမိူၵ်ႈမႆႈ ၶဝ်ႈဝၢၼ်ႈၶဝ်ႈမိူင်းႁဝ်းၶႃႈ ၼင်ႇႁိုဝ်ၵူၼ်းမိူင်းႁဝ်းၶႃႈ တေၵွတ်ႇၽၢၼ် ၼင်ႇႁိုဝ်ၵူၼ်းမိူင်းႁဝ်းၶႃႈ တေတူၵ်းတၢင်းယၢပ်ႇၽိုတ်ႇၼၼ်ႉ SSPP ႁဝ်းၶႃႈ ဢမ်ႇယၢမ်ႈၵႄႈၶႆပၼ်ႁႃႁိုဝ် ဢမ်ႇယၢမ်ႈၵႄႈၶႆလွင်ႈတၢင်းဢၼ်ႁဵတ်းၽိတ်းၸိူဝ်းၼၼ်ႉ တေႃႇပေႃႈမႄႈပီႈၼွင်ႉၵူၼ်းမိူင်းၸိူဝ်းၼၼ်ႉ ဢမ်ႇယၢမ်ႈၵႄႈၶႆတူဝ်ၸဝ်ႈၵဝ်ႇမႃးသေပွၵ်ႈ။ ဢမ်ႇယၢမ်ႈၵႄႈၶႆမႃးသေပွၵ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ဢမ်ႇၵႄႈၶႆသေပွၵ်ႈၼႆႉ ၵမ်းၼႆႉ ၶမ်ႈမႃးပႆမႃးႁဵတ်းထႅင်ႈဝႃႈ လူဝ်ႇလႆႈႁဵတ်းသိူဝ်ႈၶူဝ်းသိုၵ်း SSPP ႁဝ်းၶႃႈၼႆႉ ၼပ်ႉထႅင်ႈႁူဝ်ႁဵင်မၼ်း ၼပ်ႉထႅင်ႈႁူဝ်ႁဵင်မၼ်း ဢၼ်ဝႃႈၼၼ်ႉ ၽၢႆႇ SSPP ႁဝ်းၶႃႈ မၢင်ၵေႃႉ ဢၼ်ဢမ်ႇႁူႉ ဢမ်ႇပွင်ႇၸႂ်ၼၼ်ႉၶႃႈၼေႃႈ ဢၼ်လႆႈပေႃႉပုင်ႇႁေ တၢင်ႇလူင်းၼိူဝ်ၽဵတ်ႉၼိူဝ်လၢႆးၶဝ်ၸႃႉၵႂႃႇၸိူဝ်းၼၼ်ႉဝႃႈ သိူဝ်ႈၶူဝ်းသိုၵ်းၼႆႉ သူၶႂ်ႈလႆႈၵႃႈႁိုဝ် သူၶႂ်ႈလႆႈဢၼ်မႂ်ႇၵႃႈႁိုဝ် ၼႄဝႃႈ RCSS ၼႆႉပဵၼ်ၶူဝ်းယွၵ်းၵွင်ႈယွၵ်းဢၼ်လၢႆလၢႆႁေ ၵမ်းၼႆႉထၢႆႇလူင်းဝႃႈ ပေႃႉပုင်ႇတၢင်ႇလူင်းၼိူဝ်ၽဵတ်ႉဝႃႈ တူၺ်းၼႆႉပဵၼ်ၶူဝ်းမႂ်ႇလၢႆလၢႆၼၼ်ႉ ဢၼ်ၼၼ်ႉ ၵူၼ်းလူင်ၽူႈဢွၼ်ႁူဝ်ၼႂ်းမုၵ်ႉၸုမ်း SSPP တမ်းဢမ်ႇလၢတ်ႈၼႄလုၵ်ႈၼွင်ႉသိုဝ်ႈ လုၵ်ႈၼွင်ႉတပႄးဢၼ်တမ်းၸႂ်ၼၼ်ႉ ထၢင်ႇဝႃႈ တေၵဵပ်းသိုၵ်းမႂ်ႇ ပုၼ်ႈတႃႇႁဵတ်းပၼ်တႃႇၵူၼ်းမိူင်းလႄႈ ၸင်ႇလႆႈဢဝ်ပေႃႉပုင်ႇတၢင်ႇလူင်း မိူဝ်ႈပီ 2019 ထိုင်ပီ 2020 ၼၼ်ႉၶႃႈ။ တီႈတႄႉတႄႉၼၼ်ႉ ၵူၼ်းလူင် SSPP လႅၼ်လုၵ်ႈၼွင်ႉတပႄးမႃးတႃႇသေႇၶႃႈ။ ၵွပ်ႈပိူဝ်ႈလႅၼ်လုၵ်ႈၼွင်ႉတပႄးမႃးတႃႇသေႇၼၼ်ႉ ၵွပ်ႈပိူဝ်ႈၸိူင်ႉႁိုဝ်ၶႃႈလႃႇၼႆ ပေႃးလၢတ်ႈသိုဝ်ႈသိုဝ်ႈၵေႃႈ သမ်ႉတေဢမ်ႇၸၢင်ႈႁဵတ်းႁိုဝ်၊ တေဢမ်ႇလၢတ်ႈသိုဝ်ႈၵေႃႈ သမ်ႉ မိူၼ်ၸိူင်ႉၼင်ႇ SSPP ၼႆႉ မီးသွင်ၸႂ်ၶႃႈ ၵူၼ်းလူင်ၶႃႈၼႃႇ။ ၵမ်းၼႆႉ လင်သေၼၼ်ႉ သိုဝ်ႈၶူဝ်းသိုၵ်း SSPP ၼၼ်ႉ ၼပ်ႉႁူဝ်ႁဵင် ႁဵတ်းဢွၵ်ႇမႃးၼၼ်ႉၼႃႇ ႁဵတ်းဢွၵ်ႇမႃးၼၼ်ႉ လင်သေႁဵတ်းဢွၵ်ႇမႃးယဝ်ႉ ပၢင်တိုၵ်းလွႆႁူၼ်း ပၢင်တိုၵ်းလွႆႁူၼ်း လၢမ်းမႃးထႅင်ႈ လၢႆးၶႃႈ ပၢင်လူင် သၼ်ၼဵၼ်း ဝၢၼ်ႈယိူင်း မိူင်းၵိုင် ထိုင်လွၵ်ႉၸွၵ်ႇ ဢၼ်ၼႆႉ လႆႈႁၼ်တႂ်ႈတႃၶႃႈ။ ၵမ်းၼႆႉ ဢၼ်မၢၼ်ႈႁႆႈယူႇ ၼႂ်းဝၼ်းမိူဝ်ႈၼႆႉ တွင်ႈပႃးသိုၵ်းဝႃႉၼႆႉ ဢမ်ႇပႃးၶႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈပွင်ႇလႅင်းၵၼ်။ ဢၼ်ပိူၼ်ႈၶႂ်ႈဢဝ်ၼႆႉ ပိူၼ်ႈၶႂ်ႈၽဵဝ်ႈပႅတ်ႈ ႁႂ်ႈ SSPP လႆႈမူတ်းၵႂႃႇ ၼႂ်းမိူင်းတႆးပွတ်းႁွင်ႇၵေႃႈ ပႆႇပဵၼ်လႆႈ။ ၵွပ်ႈပိူဝ်ႈသင်ဝႃႈ SSPP လႆႈမူတ်းၵႂႃႇ ၼႂ်းမိူင်းတႆးပွတ်းႁွင်ႇၼႆ တေဢမ်ႇၸၢင်ႈဢဝ်ၼႃႈတိုဝ်းဝႃႈ တႆးတေႃႇတႆးတိုၵ်းၵၼ်ၼႆ ပိူၼ်ႈတိုၼ်းပၼ်ႁၢႆလႆႈ။ ၵူၺ်းၵႃႈ ပိူၼ်ႈတေဝိပ်ႇႁႂ်ႈလွၵ်ႇၸႂ်ႉလႆႈၵိၼ်ငၢႆႈ ႁႂ်ႈၸႂ်ႉလႆႈ ႁႂ်ႈၸႂ်ႉဢီႈသင်ၵေႃႈ ႁႂ်ႈမၼ်းႁဵတ်းၸွမ်းၸိူင်ႉၼၼ်ၵူၺ်း ၼႂ်းဝၼ်းမိူဝ်ႈၼႆႉ။ တႃႇဝႃႈတေႁႂ်ႈ SSPP ႁၢႆမူတ်း ၼႂ်းမိူင်းတႆးပွတ်းႁွင်ႇ ဢမ်ႇႁၢႆလႆႈၶႃႈ။ ၵွပ်ႈပိူဝ်ႈ ပိူၼ်ႈလူဝ်ႇၵဵပ်းဝႆႉပဵၼ်ၶႃႈတိၼ်ၶႃႈမိုဝ်းပိူၼ်ႈၼၼ်ႉၶႃႈၼႃႇ။ ၵမ်းၼႆႉ ပေႃးဝႃႈၵဵပ်းပဵၼ်ၶႃႈတိၼ်ၶႃႈမိုဝ်းပိူၼ်ႈ ၵမ်းၼႆႉ မိူၼ်ၸိူင်ႉႁိုဝ်ၶႃႈ။ ၼႂ်းပၢင်တိုၵ်းဢၼ်တီႈသီႇပေႃႉၼႆႉ ဢမ်ႇမီးၵူၼ်းတၢႆႁႃႉၼႆ ဢမ်ႇၸႂ်ႈၶႃႈ။ ၵူၺ်းၵႃႈ SSPP လႆႈၵႂႃႇတွင်းပၢၼ်ႇဝႆႉ မိူၼ်ၸိူင်ႉၼင်ႇ သိုၵ်းမၢၼ်ႈၶဝ်ႁၼ်တူဝ်တၢႆၵႂႃႇယဝ်ႉ တိုၼ်းတေဢမ်ႇလႆႈပေႃႉပုင်ႁႅဝ်တၢင်ႇလူင်း၊ လႆႈဢဝ်သိူဝ်ႈၶူဝ်းသိုၵ်းၼၼ်ႉတၢင်ႇလူင်းၵူၺ်းၵေႃႈ ပေႃးယဝ်ႉၼႆ။ ဢၼ်ၼႆႉ ပိူၼ်ႈပေႃးၶဝ်ငူပ်ႉငီႉၵၼ်ဝႆႉတၢင်းၶႃႈၼႃႇ။ ၵူၼ်းဢၼ်ႁူႉၸွမ်းပိူၼ်ႈ လၢတ်ႈၸိူင်ႉၼႆမႃးၶႃႈၼႃႇ၊ ပိူၼ်ႈလၢတ်ႈၸိူင်ႉၼႆမႃး။ ၵွပ်ႈပိူဝ်ႈ ပႃႇတီႇမႂ်ႇသုင်ၸိုင်ႈတႆး ဢၼ်ဝႃႈၼႆႉ ထွမ်ႇၸိုဝ်ႈလႆႈၶႅမ်ႉလႅပ်ႈၶႃႈဢေႃႈ။ ပေႃးၶႃႈမႃးထွမ်ႇတူၺ်း ဢၼ်တပ်ႉသိုၵ်းႁဝ်းၶႃႈ ယူႇၼႂ်းမိူင်းတႆးၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ဢၼ်ၼႆႉပဵၼ်ဢၼ်ၶႅမ်ႉလႅပ်ႈၶႃႈဢေႃႈ။ ၶႂ်ႈဝႃႈ RCSS ၼႆႉ ယႃႉပႅတ်ႈႁႂ်ႈဢဝ်ၸိုဝ်ႈပႃႇတီႇမႂ်ႇသုင်ၸိုင်ႈတႆး မႃးၸႂ်ႉၶႃႈၼႃႇ။ ၵူၺ်းၵႃႈ ၵမ်းၼႆႉ ပေႃးႁဝ်းမႃးတူၺ်းၸိူင်ႉၼႆဢေႃႈ လၢႆးႁဵတ်းပႃႇတီႇမႂ်ႇသုင်ၸိုင်ႈတႆးၼႆႉသမ်ႉ ပဵၼ်လၢႆးဢၼ်တူၵ်းတႅမ်ႇလၢႆလၢႆလႄႈ ၽၢႆႇ RCSS ဢၼ်ဝႃႈၼႆႉ သမ်ႉပဵၼ်ၽၢႆႇဢၼ်ဢဝ်ၵၢင်ၸႂ်ၵူၼ်းမိူင်းဝႃႈလၢႆလၢႆလႄႈ ဢၼ်ၼႆႉ ၶႃႈႁဝ်းၽၵ်းၵႃႈၵူၼ်းမိူင်းၵေႃႉၼိုင်ႈ ၶႃႈႁဝ်းၵေႃႈပေႃးၵၢင်ၶႃႈၼႃႇ၊ ၶႃႈႁဝ်းၵေႃႈပေႃးၵၢင်ၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းၵၢင်ၼႆႉ ၶႃႈႁဝ်းဢမ်ႇၵၢင်လွင်ႈသင်၊ ၵၢင်လွင်ႈ SSPP ႁဝ်းၶႃႈလႅၼ်ပိူၼ်ႈယူႇတိၵ်းတိၵ်းၼႆၶႃႈ။ ၶၢဝ်ႇၽၢႆႇမၢၼ်ႈပိူၼ်ႈၵေႃႈ ပေႃးတႅမ်ႈတၢင်ႇဝႆႉယဝ်ႉ။ ၶၢဝ်ႇၽၢႆႇ SSPP ဢွၵ်ႇမႃးၵႄႈၶႆဝႃႈ ႁဝ်းလႆႈပိုၼ်ၽၢဝ်ႇလူင်းၵႂႃႇၼႂ်းၼႃႈတီႈ ႁဝ်းဢမ်ႇမီးၸုမ်းၵျႃႉၽႅၼ်ႉ ႁဝ်းဢမ်ႇလႆႈႁဵတ်းႁူင်းတူမ်ႈယႃႈႁုင်ယႃႈ။ ဢၼ်တေႃႉဢဝ်လွင်ႈၼမ်ႉႁုင်ယႃႈတူမ်ႈယႃႈ ဢွၵ်ႇမႃးတီႈမိူင်းၶႄႇၼၼ်ႉၶႃႈလႃႇ။ ဢၼ်ၼႆႉ သူဢမ်ႇတေဢဝ်မႃးႁႅင်းၶႃႈ၊ ဢဝ်မႃးႁဵတ်းၼမ်ႉတူမ်ႈယိူဝ်ႇမူၶႃႈတေႃႈ။ တေဢဝ်မႃးႁဵတ်းၼမ်ႉတူမ်ႈယိူဝ်ႇမူၶႃႈၼႆႉ။ ဢမ်ႇၼၼ်ၵေႃႈ တေဢဝ်မႃးႁဵတ်းၼမ်ႉဢွႆႇဝူဝ်းဢွႆႇၵႂၢႆးၶႃႈၼႆႉ။ ဢၼ်ၼႆႉ တေႃႇပၼ်ၵူၼ်းမိူင်းဢိတ်းၶႃႈလႄႈ။ ဢၼ်တေဢဝ်ၼမ်ႉယႃႈၸိူင်ႉၼႆမႃးတီႈမိူင်းၶႄႇၼၼ်ႉ ထၢင်ႇသီသူမ်ႈသီၶဵဝ်ၼၼ်ႉ ဢဝ်မႃးႁဵတ်းသင်ၶႃႈ။ ဢဝ်မႃးယဝ်ႉ သမ်ႉၵႂႃႇႁဵတ်းသုမ်ႉႁဵတ်းသွင်း မိူၼ်ၸိူင်ႉၼင်ႇ ၶဝ်ႈၵႂႃႇတင်း ၵုၼ်ပၢင်ၵုၼ်ၶူင်းၼၼ်ႉၶႃႈလူး၊ ဢၼ်ပဵၼ်ႁူင်းငၢၼ်းယႂ်ႇယႂ်ႇ ဢၼ်တီႈၶႃႈလၢတ်ႈၵႂႃႇမိူဝ်ႈ ၼႂ်းဝၼ်းထီႉ 12 ၼၼ်ႉၶႃႈလူး။ သူၸဝ်ႈၶိုၼ်းတွပ်ႇပၼ်ၵူၼ်းမိူင်းၽွင်ႈၶႃႈ လွင်ႈတၢင်းၸိူဝ်းၼႆႉ။ ပဵၼ်လွင်ႈဢၼ်ထုၵ်ႇမႅၼ်ႈႁႃႉ ဢမ်ႇထုၵ်ႇမႅၼ်ႈ၊ လွင်ႈဢၼ်သိုဝ်ႈၸႂ်ႈႁႃႉ ဢမ်ႇသိုဝ်ႈၸႂ်ႈၼႆ သူၸဝ်ႈၵူၺ်းၶႃႈ ႁူႉလီသေပိူၼ်ႈ။ ဢမ်ႇၸႂ်ႈၵဝ်ၶႃႈ ၸၢႆးဝၼ်း တေႁူႉလီသေသူၸဝ်ႈၶႃႈၼႃႇ။ ၵမ်းၼႆႉ ၵူၼ်းသိုၵ်းဢွၼ်ႇၸၼ်ႉပႃႈတႂ်ႈ ဢၼ်သူႁဵတ်းမႃးတႃႇသေႇၼၼ်ႉ တေဢမ်ႇပၼ်တူၺ်းၶၢဝ်ႇ တေဢမ်ႇပၼ်ယိပ်းၽူင်း ၸႃႉၵႂႃႇၸိူဝ်းၼႆႉ မၼ်းပဵၼ်လွင်ႈပိၵ်ႉလွင်ႈလၢႆး ဢၼ်ၶိုၼ်ႈယႂ်ႇၶဝ်။ ႁဝ်းၼၼ်ႉ ၵႂႃႇယူႇတီႈလႂ်ၵေႃႈ ႁႂ်ႈလႆႈပဵၼ်ၶီႈၶႃႈ ၵူၼ်းၸၢဝ်းၶိူဝ်းဢွၼ်ႇၶဝ်ၶႃႈ။ ဢမ်ႇၼၼ် တေလႆႈႁဵတ်းၶႃႈၸႂ်ႉလိပ်းပိူၼ်ႈႁႃႉၼႆ ႁဝ်းၶႃႈတုၵ်းယွၼ်းမႃးတႃႇသေႇၶႃႈ။ ဢမ်ႇမီးလွင်ႈၶိုပ်ႈၼႃႈမႃးသင်သေပွၵ်ႈ။ ပေႃးၵူၼ်းမိူင်းလၢတ်ႈ လိၼ်ႉၵႂၢတ်ႇပၢတ်ႈထိုဝ်ၶေႃး၊ ပေႃးသိုၵ်းလၢတ်ႈ ၵႂၢမ်းမျၢတ်ႈ ႁႂ်ႈၵူၼ်းမိူင်းယုမ်ႇယမ်။ ဢၼ်ၼႆႉ မၼ်းၶမ်ၸႂ်ၵူၼ်းမိူင်းၶႃႈတႄႉတႄႉၶႃႈ၊ ၶမ်ၸႂ်ၵူၼ်းမိူင်းၶႃႈတႄႉတႄႉ။ ၵွပ်ႈပိူဝ်ႈ ဢၼ်ၶမ်ၸႂ်ၵူၼ်းမိူင်းႁဝ်းၶႃႈၼႆႉ ႁဵတ်းၸိူင်ႉႁိုဝ်ၶႃႈလႃႇ။ ပုၼ်ႈတႃႇၵၢၼ်ၸိူဝ်ႉၸၢတ်ႈ ပုၼ်ႈတႃႇၵၢၼ်ဝၢၼ်ႈမိူင်း ဢမ်ႇႁူႉသင်သေလွင်ႈ။ ၵူၺ်းၵႃႈ ဢဝ်ၶေႃႈဢၢင်ႈဝႃႈ ၵၢၼ်ၸိူဝ်ႉၸၢတ်ႈၼႆ ၵဵပ်းသိုၵ်း ၵဵပ်းသိုၵ်း ၵဵပ်းသိုၵ်းၼၼ်ႉ ဢဝ်ၵႂႃႇတိုၵ်းၽႂ်ၶႃႈ။ ဢမ်ႇလႆႈဢဝ်ၵႂႃႇတိုၵ်းၽႂ် လိူဝ်သေတိုၵ်းၸုမ်း RCSS။ လႄႈ ၵႂႃႇပဵၼ်ၶီႈၶႃႈၸုမ်းၵျႃးၽႅၼ်ႉ ၶႃႈႁဝ်းယၢမ်ႈလၢတ်ႈယူႇၶႃႈၼႃႇ။ မိူၼ်ၸိူင်ႉၼင်ႇ ၸွမ်းဢၼ်တီႈၼႂ်းၼႃႈတီႈ SSPP မိူၼ်ၸိူင်ႉၼင်ႇ ၽၢႆႇဢွၵ်ႇၵေးသီး ၼႂ်းၽၢႆႇဢွၵ်ႇၵေးသီးလႄႈ ၸဵင်ႇၸၢၼ်းဝၼ်းဢွၵ်ႇ ၵေးသီးၼႆႉ ပွတ်းၼႆႉၼႆႉ ၸုမ်းၵျႃးၽႅၼ်ႉၼၼ်ႉ သႂ်ႇသိူဝ်ႈၶူဝ်းသိုၵ်း SSPP သေ ယူႇဝႆႉမိူၼ်ၸိူင်ႉၼင်ႇတပ်ႉၼၼ်ႉၶႃႈ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇထတ်းတူၺ်းၶႃႈလႄႈ။ ထုၵ်ႇႁိုဝ်ဢမ်ႇထုၵ်ႇၼႆ ၶိုၼ်းၵႂႃႇထတ်းတူၺ်းၶႃႈ။ မိူဝ်ႈၼႂ်းပီ 2025 ၼၼ်ႉ မိူဝ်ႈတူၼ်ႈပီ 2025 ၼၼ်ႉ RCSS မိူဝ်းၺွပ်းၵူၼ်းပႂ်ႉယၢမ်း ၵူၼ်းသိုၵ်း SSPP ဢၼ်ပႂ်ႉယၢမ်းပၼ်ၸုမ်းၵျႃးၽႅၼ်ႉ ၽၢႆႇဢွၵ်ႇမိူင်းၼၢင်း ၺွပ်းယဝ်ႉ RCSS ဢမ်ႇႁဵတ်းသင်ၶႃႈ။ လႆႈဝႃႈသင်ႇသွၼ်ဢဝ်ၶဝ် ၸုၵ်းပႂ်ႉတူၼ်ႈမႆႉႁေၵေႃႈ ပွႆႇဝႆႉႁႂ်ႈၵူၼ်းၶဝ်ၵႂႃႇႁၼ်ၸိူင်ႉၼႆ ၶိုၼ်းၵႂႃႇပွႆႇၶိုၼ်းၵႂႃႇ ဢမ်ႇလႆႈဢဝ်တၢႆၶႃႈ။ ဢၼ်ၼႆႉ ၸွင်ႇၸႂ်ႈလွင်ႈတႄႉႁႃႉၼႆ ၶႃႈထၢမ်တူၺ်းဢိတ်းၶႃႈလူး။ ၶိုၼ်းတွပ်ႇပၼ်ဢိတ်းၶႃႈ။ ဢၼ်သူဝႃႈ RCSS ၺွပ်းလႆႈ SSPP ၼၼ်ႉ ႁႅမ်တၢႆပႅတ်ႈတိၵ်းတိၵ်းၼၼ်ႉ ၵဝ်ၶႃႈၶႂ်ႈႁူႉၵႄႈ ၵဝ်ၶႃႈၶႂ်ႈႁၼ်ၵႄႈ။ လွင်ႈဢၼ်ပိူၼ်ႈႁဵတ်းၸိူင်ႉၼႆၼႆႉ RCSS ၼၼ်ႉ မီးပုင်ႇၽၢင်ႁၢင်ႈၵႃႈယဝ်ႉ မၼ်းတိုၼ်းဢမ်ႇလႆႈလုတ်ႈဢွၵ်ႇၵႂႃႇ။ ၵူၺ်းၵႃႈ ဢၼ်လႆႈလုတ်ႈဢွၵ်ႇမႃးၸႃႉၵႂႃႇၸိူဝ်းၼၼ်ႉၼၼ်ႉ ဢမ်ႇၸႂ်ႈသိုၵ်းၶူဝ်းၶဵဝ်ၵေႃႉပေႃႉ ပဵၼ်ဝႃႉၵေႃႉပေႃႉပုင်ႇ ထၢႆႇဝီႇတီႇဢူဝ်ႇႁိုဝ်သင်သိင်ၸိူဝ်းၼႆႉ ပေႃးဝႃႈႁဝ်းတေလီၵၼ်မႃး ၶဝ်ဢဝ်ၸိူဝ်းၼၼ်ႉမႃးပွႆႇႁႄႉၵေႃႈ ၼင်ႇႁိုဝ်ႁဝ်းတေၽိတ်းၵၼ်ထႅင်ႈ။ ဢၼ်ၼႆႉ ၽႅၼ်ၵၢၼ်ၼႆႉ ပိူၼ်ႈပေႃးဝၢင်းဝႆႉႁိုင်ၼႃႇယဝ်ႉၶႃႈၼႃႇ SSPP ၶႃႈ တေဝႃႈၸိူင်ႉႁိုဝ်ၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ၽႂ်တႅမ်ႈတၢင်ႇဝႆႉတီႈၵေႃႈဢမ်ႇႁူႉၶႃႈၼေႃႈ။ ၵမ်းၶႃႈတေမႃးလၢတ်ႈၽတ်းၶေႃႈၼႆႉဢိတ်းၶႃႈၼႃႈ။ ဢၼ်ၼႆႉၵေႃႈ တေပဵၼ်လိူၼ်လႅင်းမိူင်းယႂ်ၼႆႉၶႃႈၼေႃႈ။ လိူၼ်လႅင်းမိူင်းယႂ်တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 12 1 လိူၼ်ၼၼ်ႉၶႃႈၼႃႈ။ ၸုမ်းသိုၵ်း SSPP ၶူဝ်းၶဵဝ်ဝၢၼ်ႈႁႆး လႆႈထွၼ်တပ်ႉပၢင်သဝ်းပၼ်သိုၵ်းၵူဝ်းၵၢင်ႉ MNDAA တီႈႁူဝ်လွႆၼႃးသၢႆး ထုင်ႉၼမ်ႉမႃႉ ၸႄႈဝဵင်းသီႇပေႃႉ ၽိုၼ်လိၵ်ႈလိူၼ်လႅင်းမိူင်းယႂ်ၼႆႉၶႃႈၼေႃႈ။ ၽိုၼ်လိၵ်ႈလိူၼ်လႅင်းမိူင်းယႂ်ၶႃႈ။ ဝၼ်းထီႉ 12 1 လိူၼ် ပီ 2026 ၸွမ်းၼင်ႇၵႂၢမ်းမီးဝႆႉဝႃႈ ပၢၼ်ၶဵတ်ႇၵိၼ်ငူး ၵၢပ်ႈမၢၵ်ႇႁိၼ်ၽူ ၶၢဝ်းၶႅၵ်ႇႁဵတ်းၶုၼ်ၼႆလႄႈ မိူဝ်ႈၼႂ်းဝၼ်းထီႉ 11 1 လိူၼ် ပီ 2026 ၶၢဝ်းယၢမ်းႁူဝ်ၶမ်ႈ 4 မူင်း 26 မိၼိတ်ႉၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA ဢဝ်ႁႅင်းသိုၵ်း 40 ထိုင် 50 ၵေႃႉသေ မႃးလမ်းလိုပ်ႈပႅတ်ႈ ၸုမ်းမႅၵ်ႇၵွင်ႈၶူဝ်းၶဵဝ် SSPP ဝၢၼ်ႈႁႆး တီႈတပ်ႉပၢင်သဝ်း ႁူဝ်လွႆၼႃးသၢႆး ထုင်ႉၼမ်ႉမႃႉ ၸႄႈဝဵင်းသီႇပေႃႉယဝ်ႉ။ ဝၢႆးသေသိုၵ်း SSPP ဝၢႆးသေသိုၵ်းၶူဝ်းၶဵဝ် SSPP ထွႆထွၼ်ဢွၵ်ႇၵႂႃႇယဝ်ႉ မွၵ်ႈ 2 ၸူဝ်ႈမူင်းပၢႆၼၼ်ႉ ၵူၼ်းသိုၵ်းၶူဝ်းၶဵဝ် SSPP သွင်ၵေႃႉ ဢၼ်ၵႂႃႇလႄႇသေ ၶိုၼ်းမႃးၸူးတီႈတပ်ႉၼၼ်ႉ သမ်ႉမႃးၺႃးသိုၵ်းၵူဝ်းၵၢင်ႉလႄႈ သိုၵ်းၵူဝ်းၵၢင်ႉ ပေႃႉထုပ်ႉပၼ်ၶႃသွင်ၵေႃႉၼၼ်ႉ တေတၢႆႁိုဝ် တေလိပ်းႁိုဝ်ၼႆ ၽႂ်ပႆႇႁပ်ႉႁူႉၶၢဝ်ႇလႆႈ ၼႆယဝ်ႉ။ ၵွပ်ႈသင်လႄႈ ၶႃသွင်ၵေႃႉၼၼ်ႉ ၺႃးၵိၼ် ဢမ်ႇၼၼ် မႃးသုမ်သႂ်ႇသိုၵ်းၵူဝ်းၵၢင်ႉ ၵွပ်ႈပိူဝ်ႈသိုၵ်း SSPP ၶူဝ်းၶဵဝ် ဢၼ်ထွႆထွၼ်တပ်ႉပၢင်သဝ်း ႁူဝ်လွႆၼႃးသၢႆးၼၼ်ႉ ၵပ်းၸၢၵ်ႈၸူး ယွၼ်းၼေႃႈ ယွၼ်းၼွမ်းၶႃႈ ၵပ်းၸၢၵ်ႈထူဝ်းၽူင်းၸူးၶဝ်ဢမ်ႇလႆႈၼၼ်ႉယဝ်ႉ။ ၵူၼ်းသိုၵ်းၶူဝ်းၶဵဝ် SSPP ဢၼ်သိုၵ်းၵူဝ်းၵၢင်ႉ တီႉၺွပ်းပေႃႉထုပ်ႉၼၼ်ႉ ပဵၼ်သိုၵ်းလွၼ်ႉ ယဝ်ႉၵေႃႈ ပဵၼ်သိုၵ်းၶိုၵ်ႉတွၼ်း ၶွမ်ႇမၢၼ်ႇတူဝ်ႇ ၼႆယဝ်ႉ။ တေႃႇထိုင်မိူဝ်ႈၼႆႉ ဝၼ်းထီႉ 12 1 လိူၼ် ပီ 2026 ၼႆႉ ၽၢႆႇၽူႈမီးပုၼ်ႈၽွၼ်း ၼႂ်းၸုမ်းသိုၵ်းဝၢၼ်ႈႁႆး SSPP ၵပ်းသၢၼ်ၸူး သိုၵ်းၵူဝ်းၵၢင်ႉၵေႃႈ ပႆႇလႆႈၶၢဝ်ႇသင် ၼႆယဝ်ႉ။ ၸွမ်းၼင်ႇငဝ်းလၢႆး သိုၵ်းၵူဝ်းၵၢင်ႉ MNDAA လႄႈ သိုၵ်းဝၢၼ်ႈႁႆး SSPP မီးပၼ်ႁႃမႃးထႅင်ႈၼႆႉ သိုၵ်းၵူဝ်းၵၢင်ႉၶဝ် ပိၵ်ႉသဵၼ်ႈတႃႈသၢႆတၢင်း ၼမ်ႉမႃႉ ၼမ်ႉပွင်ႇလႄႈ ပွတ်းႁၢင်ၼႃး ႁိူၼ်းလွၼ်ႉထႅင်ႈ ၸွမ်းၵိၵ်ႉၸွမ်းလၢၼ်ႇ ၼႂ်းထိူၼ်ႇထႅင်ႈ ၼႆယူႇယဝ်ႉ။ လိူဝ်ၼၼ်ႉ ၵူၼ်းမိူင်းထုင်ႉၼမ်ႉမႃႉ ယင်းလၢတ်ႈဝႃႈ သိုၵ်းၶူဝ်းၶဵဝ်ၼႆႉ ႁႄႉဝႃႈ တေဢဝ်ၼႃႈဢူၵ်းႁဵတ်းတမ်ႇတိူင်း သေၵႅတ်ႇၶႄပၼ်ၵူၼ်းမိူင်းဝႃႈ ႁဵတ်းၵႂႃႇႁဵတ်းမႃး ဢဝ်ၽေးယႂ်ႇၶဵၼ်လူင်မႃးသႂ်ႇပၼ်ၵူၼ်းမိူင်း ၵူၺ်းၼႆယဝ်ႉ။ ပဵၼ်ႁိုဝ်ၵေႃႈလီ သိုၵ်းၶူဝ်းၶဵဝ် SSPP တႄႉ ၸွမ်းၼင်ႇႁူႉၵၼ်လႄႈ ႁၼ်ၸွမ်း ငဝ်းလၢႆးဝၢႆးသေ ၶဝ်ဢွၼ်ပိူၼ်ႈမႃးလမ်းလိုပ်ႈၶူဝ်းလၢႆး RCSS ဢွၵ်ႇပွတ်းႁွင်ႇယဝ်ႉၼႆႉ မိူၼ်ၼင်ႇငႃးၶဝ်ႁၵ်းယဝ်ႉ ၵမ်ႉၺႃးၵႃးပေႃးတႅတ်ႉ တွင်ႇပေႃးတႅတ်ႉ လမ်းမႅမ်ႇမႅမ်ႇ မႅၼ်ႈမႅၼ်ႈလဝ်ႈ ၼႆၵူၺ်းယဝ်ႉ။ ဢၼ်ၼၼ်ႉတႄႉ ၵႂၢမ်းမၢၼ်ႈၼၼ်ႉတႄႉ ၶႃႈဢမ်ႇႁူႉၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးၶႃႈမႃးတူၺ်းၸွမ်းငဝ်းလၢႆးၸိူင်ႉၼႆၼႆၸိုင် တေႁဵတ်းၸိူင်ႉႁိုဝ်ၶႃႈ။ SSPP ႁဝ်းၶႃႈၼႆႉ ထုၵ်ႇ SSPP ႁဝ်းၶႃႈၼႆႉ လႆႈႁပ်ႉလွင်ႈတၢင်းၵူၼ်းမိူင်းသႄႉၼႄးၼမ်တႄႉတႄႉ။ ဢမ်ႇဝႃႈ ဢၼ်ၵူၼ်းမိူင်းဢၼ်သႄႉၼႄးၼႆႉသေ ၶဝ်သမ်ႉၼႄးဝႃႈ ပဵၼ်ၸႂ်ၶူဝ်းလၢႆးၼႆသေ ၵၢဝ်ႇၼႄးၶႂ်ႈႁႅမ်တၢႆ ၶႂ်ႈလူလၢႆပႅတ်ႈတပ်ႉ ၶႂ်ႈလူလၢႆၵူၼ်းမိူင်းဢၼ် တီႈႁဵတ်းႁႂ်ႈ SSPP ၸဵပ်းၸႂ်ၼၼ်ႉ ၼႄးဝႃႈပဵၼ်ၸႂ်ၶူဝ်းလၢႆးၼႆသေ ဢမ်ႇၵႃး ပၢႆလၢတ်ႈဝႃႈ ထၢမ် ပၢႆလၢတ်ႈဝႃႈ သင်ဝႃႈ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းမၼ်းယူႇပေႃးၼႆၸိုင် တေၺွပ်းမတ်ႉပေႃႉထုပ်ႉႁႅမ်တၢႆပႅတ်ႈၼႆ လၢတ်ႈမႃးတႃႇသေႇ။ ၵွပ်ႈပိူဝ်ႈၼၼ်လႄႈ ဢၼ်လၢတ်ႈမႃးၸိူဝ်းၼႆႉ ပဵၼ်လွင်ႈဢၼ်လီႁႃႉ လွင်ႈၸႃႉႁႃႉၼႆ ၶႃႈၵေႃႈဢမ်ႇပွင်ႇၸႂ်ၶႃႈၼေႃႈ။ ၵွပ်ႈပိူဝ်ႈမၼ်းပဵၼ်မႃးႁႃႉ ဢမ်ႇပဵၼ်မႃးလႆႈၼႆၼၼ်ႉ ယူႇတီႈၵူၼ်းမိူင်းႁဝ်းၶႃႈ ထတ်းႁၼ်ပွင်ႇလႅင်းၸိူင်ႉၼႆၵူၺ်း။ ယၢမ်းမိူဝ်ႈဢၼ်သူၸဝ်ႈပဵၼ်ၶုၼ်ဢၼ်ဝႃႈၼၼ်ႉ ႁဝ်းၶႃႈၵူၼ်းမိူင်းၼၼ်ႉ တေဢမ်ႇမီးလွင်ႈတၢင်းသင်ၶႃႈႁႃႉ တေလႆႈလၢတ်ႈလႄႈ ထတ်းသၢင်ၼိူဝ်ၵူၼ်းမိူင်း ၵူၼ်းသိုၵ်းသူၸဝ်ႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶၢဝ်ႇငဝ်းလႅင်းၽုတ်းမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 12 1 လိူၼ် ပီ 2025 ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇသိုၵ်းမၢၼ်ႈၶဝ် တႅမ်ႈတၢင်ႇဝႆႉၶႃႈၼႃႇ။ ဢၼ်ၼႆႉၶဝ်ၵေႃႈ မႃးထွမ်ႇၵႂႃႇၸွမ်းၵၼ်ထႅင်ႈဢိတ်းၼိုင်ႈၶႃႈၼေႃႈ။ သိုၵ်းမၢၼ်ႈပိုၼ်ၽၢဝ်ႇ ၶဝ်ႈၽဵဝ်ႈပႅတ်ႇ ႁူင်းႁဵတ်းဢွၵ်ႇယႃႈမႃႉ ယႃႈမဝ်းၵမ် လႄႈ ႁူင်းၵျႃးၽႅၼ်ႉ 10 ဢွင်ႈတီႈ လႄႈ ၼႂ်းၸႄႈဝဵင်းသီႇပေႃႉ လႄႈ မိူင်းယႆ ၺွပ်းလႆႈၵူၼ်းႁူၵ်းၵေႃႉ ၶိူင်ႈၸႂ်ႉတိုဝ်းတင်းၼမ်။ ဢလူဝ်း မၢၼ်ႈၼႆႉၵေႃႈ ၵတ်ႉၶႅၼ်ႇတႄႉဢေႃႈ ၸုမ်းၵျႃးၽႅၼ်ႉၼႆႉ ၼပ်ႉႁူဝ်ပၢၵ်ႇလၢႆလၢႆ ၺွပ်းလႆႈႁူၵ်းၵေႃႉၼေႃႈ။ ဝၼ်းထီႉ 12 1 လိူၼ် ပီ 2026 သိူဝ်ထိူၼ်ႇၼႆၶႃႈၼေႃႈ။ ၵေႃႇမသျိၼ်ႇသိုၵ်းမၢၼ်ႈ ပိုၼ်ၽၢဝ်ႇဢွၵ်ႇဝႆႉ ဢွၵ်ႇၵႂႃႇ မိူဝ်ႈၼႂ်းဝၼ်းထီႉ 11 1 လိူၼ် ပီ 2026 မိူဝ်ႈၶၢဝ်းယၢမ်း မိူဝ်ႈဝႃးၼႆႉဝႃႈ ၶဝ်ၽဵဝ်ႈလၢင်ႉ ႁူင်းႁဵတ်းယႃႈမဝ်းၵမ် လႄႈ ႁူင်းၵျႃးၽႅၼ်ႉ 10 တီႈ ဢၼ်မီးၼႂ်းၸႄႈဝဵင်းသီႇပေႃႉ လႄႈ ၸႄႈဝဵင်းမိူင်းယႆ ၸိုင်ႈတႆးပွတ်းႁွင်ႇၼၼ်ႉသေ ႁုပ်ႈသိမ်းလႆႈ ၶိူင်ႈၸႂ်ႉၶူဝ်းတိုဝ်း ဢၼ်ၸႂ်ႉတိုဝ်း ၼႂ်းၵၢၼ်ႁဵတ်းဢွၵ်ႇယႃႈမႃႉ ယႃႈၽိူၵ်ႇ လႄႈ ဢၼ်ၵဵဝ်ႇၶွင်ႈ ၼႂ်းၵၢၼ်လႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆႊ ၵျႃးၽႅၼ်ႉၼၼ်ႉ တင်းၼမ်တင်းလၢႆ ဝႃႈၼႆ။ ဢေႃႈၶႃႈ ဢၼ်ၼႆႉ ဢၼ်တီႈၶဝ်ၺွပ်းလႆႈၼၼ်ႉ ပဵၼ်ၵူၼ်းမိူင်းၵူၺ်းၶႃႈ ပဵၼ်ၵူၼ်းမိူင်း။ ဢၼ်ၼႆႉ တေပႆၺွပ်းဢဝ်ၵူၼ်းမိူင်း ဢၼ်တီႈဢမ်ႇႁူႉဢီႈၼူဝ်ႇဢီႈၼႄႇ ၵႂႃႇႁဵတ်း ၼႃႈတိူဝ်ႈႁေ ဢဝ်တီႈသူင်ႇဢဝ်ပၼ်မိူင်းၶႄႇၵေႃႈ ဢမ်ႇႁူႉၵၼ်ၼေႃႈ။ ဢၼ်ၼၼ်ႉတႄႉ ၶႃႈႁဝ်းယုမ်ႇယမ်မႃး ႁူဝ်ပၢၵ်ႇတဵမ်ဝႃႈ သိုၵ်းမၢၼ်ႈလႄႈ သိုၵ်း SSPP ၸုမ်းၵျႃးၽႅၼ်ႉ တိုၼ်းႁူမ်ႈမိုဝ်းၵၼ်သေ ၶႂ်ႈၽဵဝ်ႈမူၺ်ႉတႆးႁဝ်းၶႃႈဝႆႉၼႃႇ ၼႂ်းဝၼ်းမိူဝ်ႈၼႆႉ။ မိူဝ်ႈၼႂ်းဝၼ်းထီႉ 8 1 လိူၼ် ပီ 2025 ၶႃႈ တွၼ်ႈၼႂ်းယၢမ်းၵၢင်ၶမ်ႈၼၼ်ႉ လုၵ်ႈၸုမ်း ၶွင်ႇသီႇသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈ ၶဝ်ႈႁူမ်ႈၵၼ် ႁဵတ်းၵၢၼ်ၵွတ်ႇယႃႈ ၵၢၼ်ၽိတ်းမၢႆမီႈ ၼႂ်းပိုၼ်ႉတီႈ ၼႂ်းပိုၼ်ႉတီႈထုင်ႉၼမ်ႉလၼ်ႇ ၸႄႈဝဵင်းသီႇပေႃႉၼၼ်ႉ လႆႈႁိုၵ်ႉၺႃးပဵၼ်ပၢင်တိုၵ်းၵၼ်တင်းၸုမ်းယိပ်းၵွင်ႈၵၢင်ႇ ဢၼ်သႂ်ႇသိူဝ်ႈၶူဝ်း ၸုမ်းယိပ်းၵွင်ႈၵၢင်ႇ ဢၼ်ဢမ်ႇႁူႉၸုမ်း ဢၼ်ပႂ်ႉဢဝ်ႁူမ်ႇလူမ်ႈ တီႈႁိမ်းဝၢၼ်ႈၼႃးလိၼ်းၼၼ်ႉသေ ၽၢႆႇၸုမ်းယိပ်းၵွင်ႈၵၢင်ႇၼၼ်ႉ လႆႈထွႆပၢႆႈၵႂႃႇၼႆယူႇယဝ်ႉ။ ဢၼ်ၼႆႉတႄႉ မၢၼ်ႈၵေႃႈတိုၼ်းပဵၼ်ၸႂ်ၶဝ်ၶႃႈၼႃႇ။ ဢၼ်ၼႆႉမၼ်းပဵၼ်ၽႅၼ်ၵၢၼ်ၶဝ်ဢေႃႈၶႃႈ ၽႅၼ်ၵၢၼ်ဢၼ်တီႈ ပိူၼ်ႈတေၸႂ်ႉလႆႈ SSPP ငၢႆႈၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈပိူၼ်ႈၺွပ်းလႆႈၼႆ ၵူၼ်းဢၼ်ၶဝ်ၺွပ်းလႆႈၼၼ်ႉ ဢမ်ႇၸႂ်ႈၵူၼ်းသိုၵ်း SSPP လႄႈ ဢမ်ႇၸႂ်ႈၸုမ်းၵျႃႉၽႅၼ်ႉၶႃႈ။ တေပဵၼ်ၵူၼ်းမိူင်း ဢၼ်ၵိၼ်ၸၢင်ႈ ဢၼ်ၼၼ်ႉဢၼ်ၼႆႉႁေ တေၵႂႃႇၺႃးၺွပ်းၸိူင်ႉၼၼ်ၵူၺ်းၶႃႈ။ ၵွပ်ႈပိူဝ်ႈ ဢၵျၢင်ႉတၢင်းၵႅၵ်ႉမၢၼ်ႈၼႆႉ မၼ်းပဵၼ်မႃးပီယၢဝ်းၶၢဝ်းႁိုင်ယဝ်ႉၶႃႈၼႃႇ။ မၼ်းပဵၼ်မႃးပီယၢဝ်းၶၢဝ်းႁိုင်ယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၶိုၼ်းမႃးဢၢၼ်ႇၶၢဝ်ႇႁေ ၶိုၼ်းထတ်းသၢင်လႄႈၵၼ်ၼႆႉ မၼ်းတေပဵၼ်လွင်ႈဢၼ်တႅတ်ႈတေႃးသေ ဢၼ်ၸုမ်းသိုၵ်းမိူၵ်ႈၸိူဝ်းၼႆႉႁဵတ်းၶၢဝ်ႇၼႃႇ။ ၵမ်းၼႆႉ ၽွင်းမိူဝ်ႈငႃးသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈၶဝ် လိုပ်ႈလမ်းၸွမ်းလင်ၸုမ်းယိပ်းၵွင်ႈၵၢင်ႇ ဢၼ်ဢမ်ႇႁူႉၸုမ်း ဢၼ်ထွႆထွၼ်ဢွၵ်ႇပၢႆႈၵႂႃႇ ၸင်ႇလႆႈၵႂႃႇႁၼ်မႅၼ်ႈ သုမ်ႉႁူင်း တီႈတၢင်းႁဵတ်းၵၢၼ်ၸုမ်းၵျႃႉၽႅၼ်ႉသွင်လင် ဢၼ်မီးတၢင်းၸဵင်ႇႁွင်ႇဝၼ်းတူၵ်း ယၢၼ်ၵႆၵၼ်တင်းဝၢၼ်ႈၼႃးလိၼ်း မွၵ်ႈ 900 ၵီႇလူဝ်ႇမီႇတႃႇၼၼ်ႉသေ 9000 ၵီႇလူဝ်ႇမီႇတႃႇၼၼ်ႉသေ လႆႈၶဝ်ႈၵူတ်ႇထတ်း ႁုပ်ႈသိမ်းလႆႈၶွမ်ႇပိဝ်ႇတိူဝ်ႇ 18 ၶိူင်ႈ ၶိူင်ႈၶွမ်း ၶိူင်ႈၵျႃႇတိူဝ်ႇ ဢၼ်ၼႆႉၶႃႈၼေႃႈ ယွၼ်းၼွမ်းၶႃႈ။ 35 ၶိူင်ႈ၊ ၾူၼ်းလၢႆလၢႆမဵဝ်း 11 ၶိူင်ႈ၊ သတႃႇလိင်ႉ ႁႃႈဢၼ် လႄႈ တင်းၶိူင်ႈၸႂ်ႉတိုဝ်း တင်းၶိူင်ႈၸႂ်ႉၶူဝ်းတိုဝ်း ဢၼ်ၵဵဝ်ႇၶွင်ႈထႅင်ႈလၢႆလၢႆပိူင်ၼႆယဝ်ႉ။ ယဝ်ႉၵေႃႈ တီႈတၢင်းဢၼ်မီးၽၢႆႇဢွၵ်ႇ ဢၼ်ယၢၼ်တင်းဝၢၼ်ႈၼႃးလိၼ်း 800 ၵီႇလူဝ်ႇမီႇတိူဝ်ႇၼၼ်ႉ လႆႈၵႂႃႇထတ်းထူပ်းႁၼ်ထႅင်ႈ ႁူင်းၵၢၼ်ႁဵတ်းဢွၵ်ႇယႃႈမဝ်းၵမ် ဢၼ်ၼိုင်ႈသေ ႁုပ်ႈသိမ်းလႆႈၶိူင်ႈၸၢၵ်ႈ ႁုင်ႁဵတ်းယႃႈမဝ်းၵမ်သွင်ၶိူင်ႈ၊ ၶိူင်ႈၶူၼ်ႉယႃႈၼိုင်ႈဢၼ်၊ ၶိူင်ႈၼပ်ႉယႃႈၼိုင်ႈဢၼ်၊ ယႃႈဢၢႆႉ 2 ၵီႇလူဝ်ႇၵရမ်ႇ လႄႈ ၶိူင်ႈၶူဝ်းဢၼ်ၵဵဝ်ႇၶွင်ႈ မိူၼ်ၼင်ႇ ၵႃးၼိုင်ႈလမ်း၊ ၸၢၵ်ႈၾႆးသွင်ၶိူင်ႈ၊ ၶိူင်ႈၵႃးၶုတ်းလိၼ် မႅၵ်ႉၶူဝ်းၼိုင်ႈလမ်း၊ ၶူဝ်းသိုၵ်းဢၼ်မီးမိၵ်ႈမၢႆ SSA ၼိုင်ႈၸုမ်ႇ၊ တုမ်ႇမၢႆသွင်မၢႆ၊ ႁူဝ်မႃႇသိုၵ်းၼိုင်ႈဢၼ်၊ မၢႆႁူဝ်မႃႇသိုၵ်းၼိုင်ႈဢၼ်၊ မၢၵ်ႇႁူဝ်ၶဵဝ်သိုၵ်း ဢၼ်မီးမိၵ်ႈမၢႆ SSA ၼိုင်ႈလုၵ်ႈ၊ ႁူမ်ႈတင်းတီႈယူႇ တၼ်းသဝ်း လႄႈ ၶိူင်ႈၵႅမ် ဢၼ်ၵဵဝ်ႇၶွင်ႈၸိူဝ်းၼႆႉ တင်းၼမ်ၼႆယူႇယဝ်ႉ။ ၼွၵ်ႈလိူဝ်သေၼၼ်ႉ ၽၢႆႇငႃးသိုၵ်းမၢၼ်ႈၶဝ် သိုပ်ႇၸွပ်ႇသွၵ်ႈထတ်းၼႃႈလိၼ် လႄႈ ဢဝ်ႁိူဝ်းမိၼ် ပၼ်ႇလဵပ်ႈၸွပ်ႇၶၢဝ်ႇထႅင်ႈလႄႈ ၸွပ်ႇၶၢဝ်ႇထႅင်ႈသေ မိူဝ်ႈၼႂ်းဝၼ်းထီႉ 11 လိူၼ် ပီ 2026 ဢၼ်လႆႈထူပ်းႁၼ်ဢွင်ႈတီႈ ဢၼ်လီထၢင်ႇထိူမ်ထႅင်ႈသၢမ်ဢွင်ႈတီႈ ၼႂ်းၸႄႈဝဵင်းမိူင်းယႆသေ လႆႈၶဝ်ႈၵႂၢတ်ႇလၢင်ႉၽဵဝ်ႈၼႃႈလိၼ် တီႈႁိမ်းဝၢၼ်ႈမၢၼ်ႈၽႅၵ်ႉၼၼ်ႉ ဢွၼ်တၢင်းသုတ်းသေ လႆႈဝႃႈပဵၼ်ဢွင်ႈတီႈႁုင်ႁဵတ်းယႃႈမဝ်းၵမ်သေ သိမ်းလႆႈၶိူင်ႈၵႅမ် ဢၼ်ၵဵဝ်ႇၶွင်ႈၸွမ်းၵၢၼ်ႁုင်ယႃႈမဝ်းၵမ် တင်းၼမ်ၼႆယဝ်ႉ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈၼႂ်းဝၼ်းထီႉ 11 1 လိူၼ် ပီ 2026 ၼၼ်ႉၵေႃႈ ငႃးသိုၵ်းမၢၼ်ႈၶဝ် ထတ်းသွၵ်ႈႁၼ် တီႈ ဢွင်ႈတီႈႁဵတ်းဢွၵ်ႇယႃႈမဝ်းၵမ်ထႅင်ႈ ပွၵ်ႈၵမ်းသွင် ဢၼ်မီးတၢင်းၽၢႆႇသဵင်ႇၸၢၼ်းဝၼ်းတူၵ်း ဝဵင်းမိူင်းယႆ 20,000 ၵီႇလူဝ်ႇမီႇတႃႇၼၼ်ႉသေ ႁဵတ်းယိုတ်းသိမ်းလႆႈ ႁူင်းႁဵတ်းယႃႈ ဢၼ်ဢဝ်ၽႃႈယၢင်မုင်းဝႆႉ 50 လင် ႁူမ်ႈတင်းၶိူင်ႈၶူဝ်းဢၼ်ႁဵတ်းဢွၵ်ႇယႃႈမဝ်းၵမ် လႄႈ တီႉၺွပ်းလႆႈပႃး ၵူၼ်းထၢင်ႇထိူမ်ႁူၵ်းၵေႃႉ ပႃးတင်းသိူဝ်ႈၶူဝ်းသိုၵ်းသီၶဵဝ် မိၵ်ႈမၢႆ SSPP လႄႈ ၶိူင်ႈၶူဝ်းတၢင်ႇၸိူဝ်း ဢၼ်ၵဵဝ်ႇၶွင်ႈၸွမ်း ၵၢၼ်ၵႃႉၶၢႆယႃႈမဝ်းၵမ် ၸိူဝ်းၼႆႉ ၼႆယဝ်ႉ။ ၼွၵ်ႈလိူဝ်သေၼၼ်ႉၵေႃႈ ငႃးသိုၵ်းမၢၼ်ႈ ထတ်းသွၵ်ႈ ထတ်းႁၼ်မႅၼ်ႈ ဢွင်ႈတီႈႁဵတ်းဢွၵ်ႇယႃႈမဝ်းၵမ်ထႅင်ႈ ၸဵတ်းတီႈသေ တီႈႁူင်းႁဵတ်းယႃႈမဝ်းၵမ်ၼၼ်ႉ သိမ်းလႆႈၶူဝ်းၶွင် ဢၼ်ၶိူင်ႈႁဵတ်းဢွၵ်ႇယႃႈမဝ်းၵမ်လႄႈ ႁွင်ႈၵဵပ်းၶွင် 33 လင် ထၢင်ၵႅတ်ႉ ၵူႈသႅၼ်းသႅၼ်း 443 လုၵ်ႈ ထၢင်ပေႇပႃႇၵေႃႈ 1,312 လုၵ်ႈ၊ ထၢင်ပေႇပႃႇလဵၵ်ႉ 336 လုၵ်ႈ၊ ဢိၵ်ႇတင်းၶူဝ်းၶွင် ၵဵဝ်ႇၶွင်ႈ ဢၼ်ၸႂ်ႉၼႂ်းၵၢၼ်ႁုင်ႁဵတ်းဢွၵ်ႇယႃႈမဝ်းၵမ် ၸိူဝ်းၼႆႉသေယဝ်ႉ ၶူဝ်းၶွင်ဢၼ်ၵိုတ်းဝႆႉ ၸိူဝ်းၼၼ်ႉၵေႃႈ တိုၵ်ႉၵူတ်ႇထတ်းတူၺ်းယူႇ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 10 1 လိူၼ် ပီ 2026 ၼၼ်ႉ ပီ 2026 ၼၼ်ႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး SSPP တႄႉ လႆႈဢွၵ်ႇၶေႃႈပူင်ပိုၼ်ၽၢဝ်ႇ ပၢၵ်ႇပႅတ်ႇဝႃႈ ဢၼ်သိုၵ်းမၢၼ်ႈၶဝ်ၵွတ်ႇလၢင်ႉ ဢၼ်ၽိတ်းမၢႆမီႈ ၼႂ်းၸႄႈဝဵင်းသီႇပေႃႉ လႄႈ ၸႄႈဝဵင်းမိူင်းယႆၼၼ်ႉ မုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆး ဢမ်ႇလႆႈၵဵဝ်ႇၶွင်ႈၸွမ်းသင် ၼင်ႇႁိုဝ် ၼႂ်းပိုၼ်ႉတီႈၵုမ်းၵမ် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး သမ်ႉပေႃးတေၵၢင်းယၢၼ် ဢမ်ႇမီးၵၢၼ်ၽိတ်းမၢႆမီႈၼၼ်ႉၵေႃႈ ယူႇတီႈတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ၵႆႉၵႆႉဢွၵ်ႇၶေႃႈပူင်ပိုၼ်ၽၢဝ်ႇ ႁႄႉ ႁၢမ်ႈထၢမ်မႃးတႃႇသေႇယူႇ။ ယွၼ်ႉၼၼ် သင်ဝႃႈၽူႈလႂ်ၵေႃႉလႂ် ၵဵဝ်ႇၶွင်ႈၸွမ်းလွင်ႈၵၢၼ်ၽိတ်းမၢႆမီႈၵေႃႈ ယူႇတီႈ SSPP တေထတ်းထွင် ဢဝ်လွင်ႈဢယေးၵႂႃႇ ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇ ၼႂ်းဝၼ်းထီႉ 12 1 လိူၼ် ပီ 2026 ၶႃႈၼႃႈ။ ပဵၼ်ၸိူင်ႉႁိုဝ်ၶႃႈၼၼ်ႉ ဢၼ်ၼႆႉၵႂႃႇလၢတ်ႈၼႄပိူၼ်ႈၵေႃႈ ပိူၼ်ႈၸႂ်ႈလုၵ်ႈဢွၼ်ႇဢူမ်မိုဝ်းၶႃႈယဝ်ႉၼေႃႈ။ ပေႃးဝႃႈပဵၼ်လုၵ်ႈဢွၼ်ႇဢူမ်မိုဝ်းၼႆတႄႉ လႅၼ်ယဝ်ႉလႅၼ်ထႅင်ႈ လွၵ်ႇယဝ်ႉလွၵ်ႇထႅင်ႈၵေႃႈ တေယုမ်ႇယူႇ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ၵူၼ်းထဝ်ႈသမ်ႉမႃးလွၵ်ႇၵူၼ်းမီးဢွၵ်းဢေႃ ပေႃးၼႆ ဢၼ်ၼၼ်ႉ ၶႃႈႁဝ်းယုမ်ႇယမ်ဝႃႈ SSPP ၼႆႉ တိုၵ်ႉတေၶတ်းၸႂ် လွၵ်ႇလႅၼ်ပႅတ်ႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ တႃႇသေႇၼၼ်ႉ ဢမ်ႇမီးလွင်ႈသိုဝ်ႈယူဝ်း တေႃႇၵူၼ်းမိူင်းႁဝ်းၶႃႈၼၼ်ႉသေဢိတ်းၼႆ။ ဢၼ်ၼႆႉ ၶႃႈႁဝ်းၸၢႆးဝၼ်း ၶႂ်ႈပၼ်တၢင်းႁၼ်ထိုင်ဝႆႉၸိူင်ႉၼႆ။ သင်ဝႃႈမီးတီႈၽိတ်း တီႈပိူင်ႈၼႆၵေႃႈ ယွၼ်းၼွမ်းယွၼ်းၵၼ်ႇတေႃႇ ပီႈၼွင်ႉၽူႈထွမ်ႇငိၼ်းၶၢဝ်ႇ ၶႃႈႁဝ်းၸၢႆးဝၼ်း ယႂ်ႇယႂ်ႇၼမ်ၼမ်ၶႃႈ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။